မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးသပ်းလႅင်းၼႄလွင်ႈတၢင်းပဵၼ်သလိူၵ်ႈၼႆႉၶႃႈၼေႃႈ။ မၼ်းႁဵတ်းႁိုဝ်ပဵၼ်မႃး ယဝ်ႉၵေႃႈ တေႁဵတ်းႁိုဝ်ယႃ ယဝ်ႉၵေႃႈ တေလႆႈၵမ်သင်ၼႆႉၶႃႈၼေႃႈ။ ဝႃႈမၼ်းႁၢႆယဝ်ႉ ႁဝ်းၶႃႈ ၼင်ႇႁဝ်းၵိၼ် မိူဝ်ႈႁဝ်းယႃၼႃႇ ႁဝ်းၶႃႈတေလႆႈၵမ်သင် ယဝ်ႉၵေႃႈ ၼင်ႇႁိုဝ်မၼ်းတေဢမ်ႇပဵၼ် ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄၶႃႈၼေႃႈ။ ပီႈၼွင်ႉၶဝ် ဢွၼ်ၵၼ်ထွမ်ႇႁႂ်ႈမၼ်းသုတ်းသုတ်းၶႃႈၼႃႇ၊ ၼင်ႇႁိုဝ်တေၸႂ်ႉႁူႉတီႈပွင်ႇ ၼင်ႇႁိုဝ်တေႁူႉတီႈပွင်ႇမၼ်းၼၼ်ႉၶႃႈၼေႃႈ။ တီႈမၼ်းတၢင်းပဵၼ်သလိူၵ်ႈၼၼ်ႉ မၼ်းၵေႃႈဢမ်ႇၸႂ်ႈလွင်ႈလီဢၢႆၶႃႈၼႃႇ။ ပေႃးမႃးလဵပ်ႈႁဵၼ်းတူၺ်းၼႆ ၶႃႈၵေႃႈ မိူဝ်ႈဢွၼ်တၢင်း ၶႃႈယၢမ်ႈပဵၼ်မႃးယူႇ ၵူၺ်းၶႃႈၵေႃႈ ဢမ်ႇပႆႇႁတ်းယၢမ်ႈ ႁတ်းလၢတ်ႈၼႄၽႂ်ၼၼ်ႉၶႃႈၼေႃႈ။ ပဵၼ်မႃး 9 ပီ 10 ပီၵေႃႈ ႁႃၶေႃႈမုၼ်းမၼ်း တီႈၼိူဝ်ဢွၼ်ႇလၢႆးႁေ ရၵ်ႉသႃၵူၺ်း ႁႃယႃၵူၺ်း ၸိူင်ႉၼၼ်ၶႃႈၼေႃႈ။ ပေႃးထိုင်တီႈၵမ်းၼႆႉမႃးၼႆ ႁူႉယဝ်ႉဝႃႈ မၼ်းၵေႃႈဢမ်ႇၸႂ်ႈလွင်ႈလီဢၢႆတႄႉတႄႉၼႆ ၶႂ်ႈမႃးမွၵ်ႇထိုင်ပီႈၼွင်ႉၶဝ် သင်ဝႃႈမီးလွင်ႈၶွင်ႉၶမ်ၸိူင်ႉႁိုဝ် ၵပ်းၵၢႆႇလွင်ႈတၢင်းပဵၼ်သလိူၵ်ႈၼႆ သွပ်ႇထၢမ်မႃးလႆႈယူႇၶႃႈၼေႃႈ။ ၶႃႈတေၼင်ႇဢၼ်ၶႃႈႁူႉၼၼ်ႉ ၶႃႈတေလၢတ်ႈၼႄၶႃႈၼေႃႈ။ လွၵ်းလၢႆးယႃမၼ်း ဢၼ်လႆႈသဵင်ႈၵႃႈမၼ်းၵေႃႈမီး ဢၼ်ဢမ်ႇလႆႈသဵင်ႈၵႃႈမၼ်းၵေႃႈမီးၼႆၶႃႈၼေႃႈ။ ၶႃႈဢဝ်တႅမ်ႈလူင်းဝႆႉပၼ်ယူႇၶႃႈ။ လွင်ႈတေပဵၼ်မႃးသလိူၵ်ႈၼၼ်ႉၼႆႉ မၼ်းမီးယူႇလၢႆမဵဝ်းၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶဝ်ႈၼင်ႈႁွင်ႈၼမ်ႉ ႁဝ်းၶဝ်ႈၼင်ႈႁွင်ႈၼမ်ႉ ႁိုင်ၼႃႇပူၼ်ႉႁႃႈ ၸိူင်ႉၼႆၶႃႈၼေႃႈ။ ၼၼ်ႉၵေႃႈ ၵမ်ႈၼမ်ၼႃႇ တေပဵၼ်တီႈၽူႈယိင်းၶႃႈၼေႃႈ။ ၽူႈယိင်း ဢၼ်ၶဝ်ဝႃႈ ၶဝ်ပဵၼ်ၵူၼ်းပႃးတွင်ႉၼၼ်ႉၶႃႈၼေႃႈ။ ပေႃးႁဝ်းပဵၼ်ၵူၼ်းပေႃႈ ပဵၼ်ၵူၼ်းပႃးတွင်ႉၼႆၵေႃႈ ၽူႈယိင်းၵမ်ႈၼမ်ၼမ် တေပဵၼ်ယူႇယဝ်ႉၼႆၶႃႈၼေႃႈ။ လွင်ႈသလိူၵ်ႈၼႆႉၶႃႈၼႃႇ။ ယဝ်ႉၵေႃႈ တီႈၵူၼ်းပီးၶဝ် ၸိူင်ႉၼႆၶႃႈၼေႃႈ။ သလိူၵ်ႈၼႆႉ တေပဵၼ်တီႈၵူၼ်းၸိူင်ႉၼၼ်ၶႃႈၼေႃႈ။ တီႈၵူၼ်းၼင်ႈႁိုင်ၶဝ် ၵူၼ်းၶဝ်ႈၼင်ႈႁွင်ႈၼမ်ႉႁိုင်ၶဝ် ၸိူင်ႉၼၼ်ၼေႃႈ။ သလိူၵ်ႈၼႆႉ တေပဵၼ်မႃးၸွမ်းၵူၼ်းၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ၵူၼ်းၵိၼ်လဝ်ႈ ၵိၼ်ဝေး ၵိၼ်ပီးယႃးၼမ် ၸိူင်ႉၼႆၶႃႈၼေႃႈ။ တေပဵၼ်မႃးၸိူင်ႉၼၼ်ၶႃႈ။ ယဝ်ႉၵေႃႈ လွၵ်းလၢႆးယႃမၼ်းတႄႉၵေႃႈ မၼ်းမီးယူႇလၢႆမဵဝ်းၶႃႈၼႃႇ။ မၼ်းလွင်ႈဢၼ်သဵင်ႈၵႃႈမၼ်းၵေႃႈမီး ဢၼ်သဵင်ႈၵႃႈမၼ်းၵေႃႈမီးၶႃႈၼေႃႈ။ ယႃၸိူင်ႉႁိုဝ်ၵေႃႈလႆႈၶႃႈၼႃႇ။ ဢၼ်သဵင်ႈၵႃႈမၼ်းၼၼ်ႉၼႆႉ ၶႃႈႁဝ်းတႅမ်ႈဝႆႉယူႇတီႈၼႂ်းၽဵတ်ႉၶႃႈႁဝ်းၼၼ်ႉၶႃႈၼႃႇ။ ၶဝ်ႈၵႂႃႇႁႃတူၺ်းၶႃႈၼေႃႈ။ ၵမ်းၼႆႉ တေမႃးၼႄႉၼမ်း တေမႃးလၢတ်ႈၼႄ ဢၼ်သဵင်ႈၵႃႈမၼ်းၶႃႈၼႃႇ။ ယႃၼႆႉၶႃႈၼႃႇ သဵင်ႈၵႃႈမၼ်းၼႆႉၵေႃႈ မၼ်းၵေႃႈဢမ်ႇၵႃႈၵႆၶႃႈၼေႃႈ။ မၼ်းၵေႃႈၵိုင်ႇတၢၼ်ႇ ၵိုင်ႇတၢၼ်ႇၼၼ်ႉၶႃႈၼႃႇ။ ၼိုင်ႈလွတ်ႇၼႆႉ 89 ဝၢတ်ႇငိုၼ်းထႆးၵူၺ်းၶႃႈၼေႃႈ။ 89 ဝၢတ်ႇငိုၼ်းထႆး ယဝ်ႉၵေႃႈ ၼိုင်ႈထႅမ်ၼိုင်ႈၼႆၶႃႈၼေႃႈ။ ပေႃးသိုဝ်ႉၼိုင်ႈဢၼ်ၵေႃႈ ထႅမ်ပၼ်ၼိုင်ႈဢၼ်ၼႆၶႃႈၼေႃႈ။ 89 ဝၢတ်ႇၶႃႈၼႃႇ။ ပႆႇပႃးၵႃႈသူင်ႇၶႃႈၼေႃႈ။ ၵႃႈသူင်ႇမၼ်းၵေႃႈ 50 ဝၢတ်ႇၶႃႈ။ ၼႂ်းမၼ်းၼႆႉ မၼ်းၸႂ်ႉလႆႈၼမ်ၼႃႇၶႃႈၼႃႇ။ မၼ်းလွတ်ႇမၼ်းၶႃႈၼႃႇ မၼ်းတေပဵၼ်ၸိူင်ႉၼႆ။ ပေႃးဝႃႈၵူၼ်းပေႃးပဵၼ်ႁႅင်း ပေႃးပဵၼ်ၼႃႇႁႅင်းတႄႉၵေႃႈ သိုဝ်ႉလွတ်ႇလဵဝ်ၵေႃႈပေႃးၼႆၶႃႈၼေႃႈ။ လွတ်ႇလဵဝ်ၼႆႉၵေႃႈ မၼ်းၵေႃႈလႆႈသွင်လွတ်ႇၼၼ်ႉၶႃႈၸႃႉ။ ပေႃးသိုဝ်ႉၼိုင်ႈလွတ်ႇၼႆႉၵေႃႈ ထႅမ်ၼိုင်ႈလွတ်ႇၼႆႉၵေႃႈ ပဵၼ်သွင်လွတ်ႇ။ ပေႃးပဵၼ်ၼႃႇႁႅင်းတႄႉၵေႃႈ သိုဝ်ႉလွတ်ႇလဵဝ်ၵေႃႈ လႅပ်ႈတေၵုမ်ႇယူႇၼႆၶႃႈၼေႃႈ။ ၶႃႈတႄႉ ယွၼ်ႉၶႃႈပဵၼ် မိူဝ်ႈဢွၼ်တၢင်း ၶႃႈပဵၼ်ၼႃႇဝႆႉလႄႈၼႆ ၶႃႈပဵၼ်ႁိုင်ဝႆႉလႄႈၼႆ ၶႃႈသိုဝ်ႉသီႇလွတ်ႇ ၶႃႈသိုဝ်ႉသွင်လွတ်ႇ။ ပေႃးသိုဝ်ႉသွင်လွတ်ႇၼႆၵေႃႈ တေထႅမ်ပၼ်သွင်လွတ်ႇၼႆ ပဵၼ်ၵေႃႈပဵၼ်သီႇလွတ်ႇၼၼ်ႉၶႃႈၼႃႇ။ သိုဝ်ႉသွင်ထႅမ်သွင် သိုဝ်ႉၼိုင်ႈထႅမ်ၼိုင်ႈ သိုဝ်ႉသၢမ်ထႅမ်သၢမ် သိုဝ်ႉသီႇထႅမ်သီႇၼႆၶႃႈၼေႃႈ။ ၵႃႈၶၼ်မၼ်းၵေႃႈထုၵ်ႇယူႇၶႃႈၼႃႇ၊ မၼ်းၵေႃႈၵိုင်ႇတၢၼ်ႇဢဝ်ၶႃႈဝႃႈတႄႉၼႃႇ၊ မၼ်းၵေႃႈဢမ်ႇၵႆၵႆ ယဝ်ႉၵေႃႈ ယႃမၼ်းၵေႃႈၵတ်းတႄႉတႄႉၶႃႈၼႃႇ။ ပဵၼ်မႃး 10 ပီ 20 ပီၼႆႉ ႁႃယႃသင်ၵိၼ်ၵေႃႈဢမ်ႇႁၢႆၼႆၶႃႈၼေႃႈ။ မႃးႁၢႆၵေႃႈ ယႃဢၼ်ၼႆႉၵူၺ်းၼႆၶႃႈၼေႃႈ။ ယွၼ်ႉၼၼ်လႄႈ ၶႂ်ႈမႃးၼႄႉၼမ်းပၼ်ပီႈၼွင်ႉတႆးႁဝ်း ၸိူဝ်းဢၼ်တိုၵ်ႉပဵၼ်လႄႈသင် ၸိူဝ်းဢၼ်တိုၵ်ႉႁႃယႃသလိူၵ်ႈလႄႈသင် ၸိူဝ်းဢၼ်တိုၵ်ႉပဵၼ်သလိူၵ်ႈလႄႈသင်ၼႆ ၼႄႉၼမ်းႁႂ်ႈသႂ်ႇၸႂ်တူဝ်ၼႆႉၶႃႈၼႃႇ။ ၵႃႈၶၼ်မၼ်းထုၵ်ႇထုၵ်ႇၵူၺ်းၶႃႈ။ ပေႃးဝႃႈမိူင်းတႆးတႄႉၵေႃႈ တေတူၵ်းယူႇမွၵ်ႈ 20,000 ၼႆၶႃႈၼေႃႈ။ 20,000 ငိုၼ်းမၢၼ်ႈၶႃႈၼေႃႈ။ 20,000 ၼႆႉ ပႃးၵႃႈသူင်ႇမူတ်းယဝ်ႉၶႃႈၼႃႇ။ ပႃးၵႃႈသူင်ႇၵႃႈယႃမူတ်းယဝ်ႉၶႃႈၼေႃႈ။ 20,000 သိုဝ်ႉၼိုင်ႈထႅမ်ပၼ်ၼိုင်ႈဢၼ်ၼႆၵေႃႈ သွင်လွတ်ႇၼၼ်ႉၼႃႇၶႃႈၼႃႇ။ သွင်လွတ်ႇ သိုဝ်ႉၼိုင်ႈလွတ်ႇ ထႅမ်ပၼ်ၼိုင်ႈလွတ်ႇ သွင်လွတ်ႇၵေႃႈ တေပဵၼ်ယူႇ 20,000 ၼႆၶႃႈၼေႃႈ။ ပႃးၵႃႈသူင်ႇမၼ်းမူတ်းယဝ်ႉၶႃႈ။ ၼႆႉပဵၼ်လွၵ်းလၢႆးယႃမၼ်းၶႃႈၼေႃႈ။ ၵမ်းၼႆႉ လွၵ်းလၢႆးၵမ်မၼ်းသမ်ႉ ႁဝ်းတေလႆႈၵမ်သင်ၼႆ မိူဝ်ႈႁဝ်းယႃ ႁဝ်းတိုၵ်ႉယႃတူဝ်ႁဝ်း ႁဝ်းတိုၵ်ႉၵိၼ်ယႃတႃးယႃယူႇၼၼ်ႉၼႆ ႁဝ်းတေဢမ်ႇလႆႈၵိၼ် မိူၼ်ၸိူင်ႉဝႃႈ ၽၵ်းသူမ်ႈ မဵဝ်းဢၼ်မွင်တင်းမူတ်းၼေႃႈ၊ ၽၵ်းသူမ်ႈ ထူဝ်ႇၼဝ်ႈ မၢၵ်ႇၽိတ်ႉ ဝႃႈ မဵဝ်းဢၼ်ၸဵမ်းႁႅင်းၼေႃႈ။ ယဝ်ႉၵေႃႈ တေဢမ်ႇလႆႈၼင်ႈႁွင်ႈၼမ်ႉႁိုင် ၸိူင်ႉၼႆၶႃႈၼေႃႈ။ တေ တေဢမ်ႇလႆႈၵိၼ်လဝ်ႈပီႇယႃႇ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တေလႆႈၵမ် ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တေလႆႈႁဵတ်းၸိူင်ႉႁိုဝ်ထႅင်ႈၼႆ တေလႆႈၵိၼ်ပၼ်ၶဝ်ႈၽၵ်း ႁႂ်ႈမၼ်းပုင်ႇမၢၼ်ႇၼႆ ယဝ်ႉၵေႃႈ ဢွၵ်ႇဢဵၼ်ႁႅင်းပၼ်ၽွင်ႈၼႆၼေႃႈ။ ယဝ်ႉၵေႃႈ ၵိၼ်ပၼ်ၼမ်ႉၼမ်ၼမ်ၼႆၶႃႈၼေႃႈ၊ ၵိၼ်ပၼ်ၽၵ်းၼမ်ၼမ်ၼႆၶႃႈၼေႃႈ။ ၼႆႉပဵၼ်လွၵ်းလၢႆး တႃႇတေႁႂ်ႈတွင်ႉႁဝ်းၵႂႃႇငၢႆႈႁေ ယဝ်ႉၵေႃႈ ၼင်ႇႁိုဝ်တၢင်းပဵၼ်ႁဝ်းတေႁၢႆငၢႆႈၼၼ်ႉၶႃႈၼေႃႈ။ ၼႆႉပဵၼ်လွၵ်းလၢႆးၵမ်မၼ်းလႄႈ လွၵ်းလၢႆးၼင်ႇႁိုဝ်မၼ်းတေဢမ်ႇပဵၼ်မႃး။ ၵမ်းၼႆႉ ၼင်ႇႁိုဝ်မၼ်းတေဢမ်ႇပဵၼ်မႃးၼၼ်ႉ ၼင်ႇႁိုဝ်မၼ်းတေဢမ်ႇပဵၼ်လႄႈ တေဢမ်ႇပဵၼ်မႃးထႅင်ႈၼၼ်ႉၼႆၶႃႈ တေလႆႈဝႃႈ ယႃႇပေၼင်ႈႁွင်ႈၼမ်ႉႁိုင်ၶႃႈၼေႃႈ၊ ယႃႇပေၶဝ်ႈၼင်ႈႁွင်ႈၼမ်ႉႁိုင်၊ ယႃႇပေၵႂႃႇၼင်ႈလဵၼ်ႈၵဵမ်းလဵၼ်ႈသေမဵဝ်းသေမဵဝ်း ၼႂ်းႁွင်ႈၼမ်ႉၶႃႈၼေႃႈ။ ယဝ်ႉမၼ်းၵေႃႈ ဢမ်ႇပဵၼ်ၽွၼ်းလီၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၼင်ႈႁဵတ်းၵၢၼ်ၼႆၵေႃႈ ၼင်ႈၽွင်ႈလုၵ်ႉၽွင်ႈၶႃႈၼေႃႈ၊ ယႃႇပေၼင်ႈတင်းဝၼ်းတင်းဝၼ်း။ ယဝ်ႉၵေႃႈ ၵိၼ်ပၼ်ၼမ်ႉၼမ်ၼမ် ယဝ်ႉၵေႃႈ ၵိၼ်ပၼ်ၽၵ်းၶဵဝ်ၼမ်ၼမ် ၼႆႉၵေႃႈ ပဵၼ်လၢႆးပေႉမၼ်း ဢၼ်လီမၼ်းယူႇၶႃႈၼေႃႈ။ ယဝ်ႉၵေႃႈ ဢွၵ်ႇဢဵၼ်ႁႅင်းပၼ်ၼႆၶႃႈၼေႃႈ။ ၵူၼ်းတီႈဢၼ်ပဵၼ်သႂ်ႈလိူၵ်ႈၼႆႉ မိူဝ်ႈၵႆႈလိုမ်းလၢတ်ႈပႃးဝႃႈ ၵူၼ်းတီႈဢၼ်ယွင်ႈၼၵ်းၵေႃႈပဵၼ်ဢႃႈၼႃႇ၊ ၵူၼ်းတီႈဢၼ်ယွင်ႈၼၵ်းၼမ်ၼမ်ၼၼ်ႉၵေႃႈ ပဵၼ်လႆႈယူႇၼႆၶႃႈၼေႃႈ၊ ၵႆႉပဵၼ်ယူႇၼႆၶႃႈၼေႃႈ။ လွၵ်းလၢႆးဝႄႈမၼ်း ၼင်ႇႁိုဝ်မၼ်းတေဢမ်ႇပဵၼ်လႆႈ မိူဝ်ႈၵႆႈၶႃႈလၢတ်ႈၵႂႃႇလၢႆဢၼ်ၼေႃႈၶႃႈၼေႃႈ။ ယဝ်ႉၵေႃႈ ဝႄႈပၼ်မၢၵ်ႇၽိတ်ႉၽွင်ႈ ၼင်ႇႁိုဝ်မၼ်းတေဢမ်ႇပဵၼ်မႃးၼၼ်ႉၶႃႈၼေႃႈ။ ဝႄႈပၼ်မၢၵ်ႇၽိတ်ႉၽွင်ႈ ၵိၼ်ပၼ်ၵမ်းဢေႇ ယႃႇပေၵိၼ်ၼမ်ႁႅင်း။ ယဝ်ႉၵေႃႈ ၵိၼ်လဝ်ႈၵိၼ်သင်ၵေႃႈ ၵိၼ်ပၼ်ၵမ်းဢေႇ ယႃႇပေၵိၼ်ႁႅင်းၼၼ်ႉၼႃႇ။ သင်ဝႃႈႁဝ်းဢမ်ႇမီး သင်ဝႃႈႁဝ်းဢမ်ႇပဵၼ်ၼေႃႈၶႃႈၼႃႇ၊ မၼ်းၼႆႉမၢႆထိုင်ဝႃႈ သင်ဝႃႈႁဝ်းဢမ်ႇပဵၼ် သင်ဝႃႈႁဝ်းတိုၵ်ႉပဵၼ်ဢဝ်တႄႉၵေႃႈ ယႃႇပေၵိၼ်သေဢိတ်းၶႃႈ။ သင်ဝႃႈပီႈၼွင်ႉၶဝ် ဢမ်ႇပွင်ႇၸႂ်တီႈလႂ်ၼႆၵေႃႈ တၵ်ႉထၢမ်မႃးၼႂ်းသုၼ်ႇတူဝ်ၶႃႈႁဝ်းလႆႈၶႃႈၼေႃႈ၊ ၼႂ်းၶေႃႈၵႂၢမ်းၶဝ်လႆႈၼေႃႈ။ သင်ဝႃႈၶႂ်ႈလႆႈယႃႈၼႆၼႆၵေႃႈ တၵ်ႉထၢမ်မႃးတီႈၼႂ်းၶေႃႈၵႂၢမ်းၶႃႈႁဝ်းလႆႈၶႃႈၼေႃႈ။ မီးၵူၼ်းတွပ်ႇဝႆႉတႃႇသေႇၶႃႈၼေႃႈ။ လွၵ်းလၢႆးတၢမ်းမၼ်းတႄႉၵေႃႈ မိူဝ်ႈဝၼ်းၼၼ်ႉ ၶႃႈႁဝ်းၼႄဝႆႉပွၵ်ႈၼိုင်ႈၶႃႈၼေႃႈ။ ယဝ်ႉၵေႃႈ မိပ်ႇသႂ်ႇတီႈမိုဝ်းႁဝ်းၸိူင်ႉၼႆ ႁႂ်ႈမၼ်းတေၶၢဝ်ၶၢဝ်ၸိူင်ႉၼႆၶႃႈၼႃႇ။ မိပ်ႇသႂ်ႇတီႈမိုဝ်းႁဝ်းၸိူင်ႉၼႆၵေႃႈ တႃးတီႈ တႃးၸိူင်ႉၼႆၶႃႈၼႃႇ။ တႃးပၼ်ၸွမ်းႁိမ်းမၼ်းၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ်မီးဢၼ်ၶႅၵ်ႉၶီႈႁူၵေႃႈ ဢဝ်ဢၼ်ၶႅၵ်ႉၶီႈႁူၼၼ်ႉ တႃးႁႂ်ႈၵေႃႈလၢႆႈပၼ်။ သင်ၸိူဝ်ႉဝႃႈပဵၼ်လိတ်ႉသီလူင် သင်ၸိူဝ်ႉဝႃႈပဵၼ်သႂ်ႈလိူၵ်ႈတၢင်းၼွၵ်ႈၼႆၵေႃႈ တေတႃးပၼ်ၸွမ်းတုမ်ႇတၢင်းၼွၵ်ႈမၼ်းၼႃႇ ႁႂ်ႈမၼ်းၸွတ်ႇၸွတ်ႇ။ ယဝ်ႉၵေႃႈ သင်ၸိူဝ်ႉဝႃႈပဵၼ်တၢင်းၼႂ်းၼႆၵေႃႈ တႃးပၼ်တၢင်းၼွၵ်ႈမၼ်းၼၼ်ႉၼႆ ၶိုၼ်းဢဝ်ဢၼ်သီၶဵဝ်ႁဝ်းၼၼ်ႉ တႃးပၼ် ယဵတ်ႈပၼ်တၢင်းၼႂ်းမၼ်းၸိူင်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၼႃႇႁႅင်းၼႃႇၼႆၵေႃႈ တႃးပၼ်ဝၼ်းသၢမ်ပွၵ်ႈ ၵၢင်ၼႂ် ၵၢင်ဝၼ်း ၵၢင်ၶမ်ႈၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇပဵၼ်ႁႅင်းၼႆၵေႃႈ တႃးပၼ်ဝၼ်းသွင်ပွၵ်ႈ ၵၢင်ၼႂ် ၵၢင်ၶမ်ႈၶႃႈၼေႃႈ။ ယႃႇပေတႃးၼမ်ပူၼ်ႉၶႃႈၼေႃႈ၊ ယႃႇပေၸႂ်ႉၼမ်ပူၼ်ႉၶႃႈၼေႃႈ၊ ၸႂ်ႉၼင်ႇၵိုင်ႇတၢၼ်ႇၼၼ်ႉၶႃႈၼေႃႈ။ ပေႃးဝႃႈမၼ်းပဵၼ်ႁႅင်းၵေႃႈ ႁဝ်းၵေႃႈတႃးၼင်ႇၵိုင်ႇတၢၼ်ႇတီႈဢၼ်ႁဝ်းပဵၼ်ၼၼ်ႉၼႆ။ ပေႃးႁဝ်းဢမ်ႇပဵၼ်ႁႅင်းၵေႃႈ တႃးၼင်ႇဢၼ်တီႈမၼ်းဢမ်ႇပဵၼ်ႁႅင်းၼၼ်ႉ ထၢၼ်ႇဢၼ်ၶၢၼ်ႉမိပ်ႇမိူဝ်ႈၵေႃႈလႆႈၶႃႈ။ မွၵ်ႈႁူဝ်မႄႈမိုဝ်း မွၵ်ႈႁူဝ်ၼႃႇ မွၵ်ႈၼႃႇ မွၵ်ႈၼႃႇ မၼ်းၵေႃႈတေဢမ်ႇမီးပၼ်ႁႃသင်ၼႆၶႃႈၼေႃႈ။ ယႃႈၼႆႉ လွတ်ႈၽေးၼႃႇၶႃႈၼႃႇ၊ မၼ်းဢမ်ႇမီးပၼ်ႁႃၶႃႈၼႃႇ။ မႄႈလုၵ်ႈဢွၼ်ႇ မႄႈပႃးတွင်ႉၸိူဝ်းၼႆႉၵေႃႈ တႃးလႆႈမူတ်းၶႃႈၼႃႇ။ ၶႂ်ႈၽၢၵ်ႇထိုင်ပီႈၼွင်ႉၶဝ်ၸိူင်ႉၼၼ်ၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။